မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းမၢၼ်ႈလႄႈ ၶႃႈႁၢပ်ႇၵၢၼ် ဢၼ်ယူႇတႂ်ႈသိုၵ်းမၢၼ်ႈ ဢွၼ်ႁွတ်ႈၽႅဝ်ဝႆႉ တီႈၼႂ်းဝဵင်းလႃႈသဵဝ်ႈသေ ႁၢင်ႈႁႅၼ်းတႃႇတေပိုတ်ႇၶိုၼ်း ႁွင်ႈၵၢၼ်ၾၢႆႇပၢႆးယူႇလီ ပၢႆးပိင်ႇၺႃႇလႄႈ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ၸဵမ်ၸိူဝ်းၼႆႉ ၼႆၶႃႈဢေႃႈ။ ငဝ်းလၢႆးလႃႈသဵဝ်ႈတႄႉ မၼ်းၵေႃႈပဵၼ်မၢၼ်ႈၵႂႃႇသဵင်ႈ ဝၢၼ်ႈႁဝ်းဝဵင်းတႄႉၼေႃႈ။ တီႈၸႃႉမိူဝ်ႈၶမ်ႈသိုၼ်းၼႆႉ ၶဝ်ဢဝ်ၼႃႈတီႈပႂ်ႉၸွမ်းဝဵင်းမူတ်းဢႃႈၼႃႇ။ ငဝ်းဝႃႈ ပေႃးဝႃႈတၢင်းဢွၵ်ႇမိူဝ်းသဵၼ်ႈဝီၼႆႉႁႃႉ မၼ်းတေၽၢၵ်ႇပုၼ်ႉႁူဝ်ၶူဝ် ႁူဝ်ၶူဝ်ၽၢၵ်ႇတၢင်းသဵၼ်ႈဝီၼႆႉႁႃႉ တေပဵၼ်ၵူဝ်းၵၢင်ႉပႂ်ႉ၊ ႁူဝ်ၶူဝ်ၽၢၵ်ႇတၢင်းဝဵင်းၼႆႉႁႃႉ ပဵၼ်မၢၼ်ႈပႂ်ႉ၊ ၼႆႉၵေႃႈ ႁူဝ်ၶူဝ်တေႃႇႁၢင်ၶူဝ်ဝႆႉ မၼ်းမိူၼ်ၵၼ်တင်းၵူဝ်းၵၢင်ႉ ဢဝ်လူင်သုင်ႇပၼ်မၢၼ်ႈၼႆၼေႃႈ။ ဝၢႆးလင်သိုၵ်းမၢၼ်ႈ ၶဝ်ႈမႃးၵုမ်းၵမ်ၶိုၼ်း ၼႂ်းဝဵင်းလႃႈသဵဝ်ႈၼႆႉယဝ်ႉ တင်ႈတႄႇဝၼ်းထီႉ 23 လိူၼ်ဢေႇပရႄႇၼႆႉမႃး သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ ၵူတ်ႇထတ်းၶိုၼ်း ၸွမ်းတၢင်းၶဝ်ႈတၢင်းဢွၵ်ႇဝဵင်း ႁၢဝ်ႈႁႅင်းၼႆၶႃႈ။ ပိုတ်ႇမူတ်းယဝ်ႉၼေႃႈ။ မဵဝ်းၼႆႉ ပိၺ်ႇၺႃႇယေးမူးၶဝ်သင်ၶဝ် လႆႈပိုတ်ႇၵၼ်ၼေႃႈ။ ဢဝ်တူၺ်းၼႆႉတႄႉ မၼ်းဢၢပ်ႈလႆႈပိုတ်ႇၵၼ်သဵင်ႈသဵင်ႈဢႃႈ။ ဝႃႈဢၼ်ဢယေးယႂ်ႇတႄႉ တွၼ်ႈတႃႇမၢၼ်ႈၼႆႉ မၼ်းတေပဵၼ်လဝၵလႄႈ ၽူႈဢုပ်ႉၼၼ်ႉၼႃႇ တင်းသီႇဢူင်ႇၼၼ်ႉၼႃႇၼေႃႈ။ ဢၼ်ၸိူဝ်းၼႆႉတႄႉ မၼ်းတိုၼ်းဢၢပ်ႈလႆႈပိုတ်ႇမူတ်းဢႃႈ။ ႁဝ်းတူၺ်းၼႆႉ ဢၢပ်ႈလႆႈၶဝ်ႈမႃးၵမ်းဢီးဢီးလႃႈ ၶုၼ်ထၢၼ်ႈၶဝ်ၵေႃႈၼႃႇ။ သိုၵ်းမၢၼ်ႈဢၼ်ၶဝ်ႈမႃးၵုမ်းၵမ် ၼႂ်းဝဵင်းလႃႈသဵဝ်ႈၼႆႉ ယၢမ်းလဵဝ် ဢွၼ်ယူႇသဝ်းဝႆႉ ၼႂ်းႁူင်းသဝ်းၸၼ်ႉၸွမ်လႄႈ ၼႂ်းတပ်ႉ ၶမယ 507 ၼႆၶႃႈဢေႃႈ။ ၼႂ်းတိူင်းၼႆႉ ၶဝ်ပႆႇယူႇၼွင်ႉဢႃႈ၊ ၶဝ်တေယူႇတီႈ တၵ်ႉၵတူဝ်ႇယိူၵ်ႈတႃႇၼႆႉ မၼ်းမီးတီႈၸၼ်ႉၸွမ်ၼၼ်ႉၼႃႇ။ တႆးမူးၶဝ်သင်ၶဝ်ၸိူဝ်းၼႆႉ မၼ်းမီးတီႈၼႂ်းၼႆႉယူႇၼမ်ႁေၵူၺ်းၼေႃႈ။ ပေႃးယဝ်ႉ ၶဝ်တေၶိုၼ်းၵႂႃႇယူႇတၢင်း ပိၺ်ႇၺႃႇယေးသိတ်ႉၼႆႉ မီးတၢင်းၶိူဝ်းၼိမ်ၼႆႉၼႃႇ။ တီႈၼႆႈၵေႃႈ ၶဝ်ယူႇ။ ပေႃးယဝ်ႉ တီႈပွၵ်ႉၶႃႈ တီႈ 500 ၶုၼ် တီႈဢၼ်ၸိုဝ်ႈသဵင်ယႂ်ႇၵႂႃႇ မိူဝ်ႈပၢင်သိုၵ်း ဢၼ်ၶဝ်ယိုဝ်းတၢင်းပိူၼ်ႈၼႆႉ တီႈ 500 ၶုၼ်ၼႆႉၵေႃႈ ၶဝ်ၶိုၼ်းယူႇဝႆႉၼေႃႈ။ တီႈဝဵင်းလႃႈသဵဝ်ႈၼႆႉ ယၢမ်းလဵဝ် ၾၢႆႇၽွင်းငမ်း ဢၼ်ယူႇတႂ်ႈသိုၵ်းမၢၼ်ႈၶဝ် ႁၢင်ႈႁႅၼ်းဝႆႉ တေဢၼ်ပိုတ်ႇလုမ်းၶိုၼ်း ၼႂ်းဝၼ်းထီႉ 1 လိူၼ်မေႇ ပီ 2025 ၼႆႉသေ သိုၵ်းမၢၼ်ႈ ဢၼ်မႃးတင်ႈတပ်ႉ ဢဝ်တီႈယူႇဝႆႉၸိူဝ်းၼၼ်ႉၵေႃႈ မီးႁႅင်းသိုၵ်း ဢမ်ႇယွမ်း 3000 ပၢႆ ၶဝ်ႈမႃးပၵ်းသဝ်းဝႆႉ ၼႂ်းဝဵင်းလႃႈသဵဝ်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။